ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၽႂ်လႂ်ၸႂ်ႉမၢႆၾူၼ်း တီႈမၼ်းမီး 25 လႄႈ 52 ဢၼ်ၼႆႉ ႁဝ်းတေၼပ်ႉဢဝ်တီႈ တူဝ်ထီႉသီႇ ၵႂႃႇတၢင်းၶႂႃမိုဝ်း ၵႂႃႇၽၢႆႇလင်ၼႃႇၼွင်ႉၼႃႇ။ တူဝ်ငဝ်ႈသၢမ်တူဝ် ႁဝ်းဢမ်ႇၼပ်ႉပႃးၶႃႈၼေႃႈ။ ပေႃးဝႃႈပဵၼ်ၽူႈယိင်းၸႂ်ႉ ဢမ်ႇလီၸႂ်ႉၼႆၶႃႈၼေႃႈ။ ပေႃးပဵၼ်ၽူႈၸၢႆးတႄႉ လီၸႂ်ႉလႆႈယူႇၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈၼႆ ႁဝ်းမႃးထွမ်ႇၵၼ်တူၺ်းၶႃႈၼေႃႈ။ မၢႆလဵၵ်ႈ 25 လႄႈ 52 ၼႆႉ ပဵၼ်ထၢတ်ႈလိၼ်ၼႆၶႃႈၼေႃႈ။ ထၢမ်ဝႃႈ ၸွင်ႇမၼ်းၸႂ်ႉလႆႈႁႃႉၼႆ ၸႂ်ႉလႆႈယူႇၶႃႈ ၸႂ်ႉလႆႈယူႇၶႃႈၼေႃႈ။ ဝႃႈမိူၼ်ၸိူင်ႉၼွင်ႉၼွင်ႉၶဝ် တီႈပဵၼ်ၽူႈယိင်းၼႆႉ ၸႂ်ႉၵႂႃႇလႄႈ ၸွင်ႇမၼ်းမိူၼ်တီႈဢၼ်ၶူးလၢတ်ႈၵႂႃႇၼႆႉဢေႈၼႆ ထွမ်ႇတူၺ်းၼေႃႈ။ ၸွင်ႇမၼ်းတေမိူၼ်ႁႃႉ မိူၼ်ႁႃႉၼႆၶႃႈၼေႃႈ။ ၽူႈၸၢႆးတီႈဢၼ်ၸႂ်ႉမၢႆလဵၵ်ႈ 25 လႄႈ 52 ၼႆၶႃႈၼေႃႈ။ ပေႃးဝႃႈမၼ်းၸႂ်ႉၼႆၼႆႉ တေမိူၼ်ၸိူင်ႉဝႃႈ ၵႂၢမ်းလၢတ်ႈမၼ်း တီႈဢၼ်မၼ်းလၢတ်ႈဢွၵ်ႇၵႂႃႇလႄႈသင် ပၢႆးဝူၼ်ႉမၼ်းလႄႈသင်ၼႆႉ မိူၼ်လႅပ်ႈတေပဵၼ်ၵူၼ်းယႂ်ႇၵူၼ်းလူင်ဝႆႉၼႆၶႃႈၼေႃႈ။ မိူၼ်မၼ်းလၢတ်ႈသင်ၵေႃႈ ပိူၼ်ႈတေယုမ်ႇယမ်ၼႆၼၼ်ႉၶႃႈၼေႃႈ။ မၼ်းလၢတ်ႈသင်ၵေႃႈ လႅပ်ႈမိူၼ်ၼင်ႇဢသင်ၶႂ်ႈမိူၼ်ၵူၼ်းလူင် ႁဝ်းဝႃႈၼႆၶႃႈ။ ၽူႈၸၢႆးတီႈဢၼ်ပဵၼ်ၵူၼ်းၶီႈလႃႇ ၶီႈၸႂ်လမ် ယဝ်ႉၵေႃႈ ပိူၼ်ႈႁွင်ႉသင်ဢႃႇ မေႃယုမ်ႉမေႃၶူဝ်သႂ်ႇပိူၼ်ႈ ပဵၼ်ၵူၼ်းၶႅင်သႂ်ႇပိူၼ်ႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈၸႂ်ႉမၢႆၾူၼ်းတူဝ်ၼႆႉ မၼ်းတေႁဵတ်းႁႂ်ႈၽူႈၸၢႆးၵေႃႉၼၼ်ႉ ဢူၼ်ႈဢူၼ်ႈဢွၼ်ႇဢွၼ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေၶျေႃႉလူင်းမႃးဢိတ်းၼိုင်ႈ လွင်ႈဢၼ်တီႈမၼ်း ဝႆႉမႃႇၼႃႉသုင် ၸိူင်ႉၼၼ်လႄႈသင် လွင်ႈဢၼ်မၼ်းလၢတ်ႈၵႂၢမ်းၶႅင်လႄႈသင်ၼႆႉ မၼ်းတေၶျေႃႉလူင်းမႃးၼႆၶႃႈၼေႃႈ။ ပေႃးပဵၼ်ၽူႈၸၢႆးၸႂ်ႉမၢႆလဵၵ်ႈတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေလႆႈတၢင်းႁၵ်ႉ တေလႆႈတၢင်းႁၵ်ႉ လႆႈပုၼ်ႈၽွၼ်းလီလီ ပုၼ်ႈတႃႇၽူႈယိင်းၵမ်ႈၼမ်ၼႆၶႃႈၼေႃႈ။ မိူၼ်ဝႃႈ လၢတ်ႈငၢႆႈငၢႆႈဝႃႈ မၼ်းပဵၼ်မိူၼ်ၸိူင်ႉ မီးမွၵ်ႇၼႃႈမွၵ်ႇတႃၵပ်းၽူႈယိင်းႁေၵေႃႈ မီးမွၵ်ႇၼႃႈမွၵ်ႇတႃၵပ်းၽူႈယိင်း ၽူႈယိင်းႁၵ်ႉၼႆၶႃႈ ႁဝ်းဝႃႈၼႆၶႃႈၼေႃႈ။ ၽူႈယိင်းႁၵ်ႉၼႆၶႃႈ။ ပေႃးမိူၼ်ၸိူင်ႉဝႃႈ မၼ်းၵႂႃႇႁဵတ်းၵႃႉၵႃႉၶၢႆၶၢႆ ၽၢႆႇၽူႈယိင်းၼႆၵေႃႈ တေႃႇၽူႈယိင်းၵေႃႈ ၽူႈယိင်း မိူၼ်ၸိူင်ႉဝႃႈ မၼ်းၵႃႉၶၢႆၵေႃႈ ၽူႈယိင်းၶဝ်ႈမႃးသိုဝ်ႉမၼ်းၵေႃႈ တေၼမ်ၼႆၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၽူႈယိင်းၸိူၵ်ႈမၼ်း ႁဝ်းဝႃႈၼႆၶႃႈၼေႃႈ။ ဢၼ်ၼႆႉ လၢတ်ႈထိုင်ၽူႈၸၢႆးယူႇၼႃႇၼွင်ႉၼႃႇ လၢတ်ႈထိုင်ၽူႈၸၢႆးယူႇၼႃႇ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ပေႃးဝႃႈထူပ်းၺႃးလွင်ႈယၢပ်ႇၽိုတ်ႇသင်ၼႆၵေႃႈ မၼ်းတေဢဝ်တူဝ်မၼ်းလွတ်ႈလႆႈ မၼ်းတေဢဝ်တူဝ်မၼ်းလွတ်ႈလႆႈ။ ယဝ်ႉၵေႃႈ ပိူၼ်ႈႁွင်ႉသင်ၶႃႈ မၼ်းလႅတ်းၼၼ်ႉၶႃႈၼေႃႈ။ ဢေႃႈ မၼ်းလႅတ်းၼႆၶႃႈ ပေႃးပဵၼ်ၽူႈၸၢႆးၼေႃႈၼွင်ႉၼေႃႈ။ ပေႃးပဵၼ်ၽူႈယိင်းၼႃႇၼွင်ႉၼႃႇ ပေႃးပဵၼ်ၽူႈယိင်း ပေႃးၼွင်ႉၼွင်ႉၶဝ်မီးမၢႆလဵၵ်ႈ 25 52 ၼႆႉ ပေႃးပဵၼ်လႆႈၵေႃႈ ႁႂ်ႈဝႄႈၵေႃႈဝႄႈလႆႈၵွၼ်ႇၼေႃႈ။ တေဢမ်ႇႁႂ်ႈၸႂ်ႉၼႆၶႃႈၼေႃႈ ပေႃးပဵၼ်ၽူႈယိင်းၼႆၶႃႈၼေႃႈ။ ပေႃးမိူၼ်ၸိူင်ႉဝႃႈ ႁႅမ်ၶႃႈလႃႇၼၼ်ႉၼႆႉ ပေႃးဝႃႈ ပဵၼ်ၽူႈယိင်းတီႈသဵင်ၶတ်းသဵင်ၶႅင် ပဵၼ်ၽူႈယိင်းတီႈ ဢမ်ႇၽွမ်ႉပိူၼ်ႈငၢႆႈငၢႆႈ ဢမ်ႇယွမ်းပိူၼ်ႈငၢႆႈငၢႆႈၼႆတႄႉ ပေႃးၸႂ်ႉယူႇလႆႈဝႃႈ မၼ်းမီးပၼ်ႁႃသင် မၼ်းပဵၼ်သင်ၼႆၵေႃႈ ဢမ်ႇပဵၼ်ၶႃႈ။ ၵူၺ်းၼႃႇဝႃႈ ၶိုင်ႈၵမ်ႈၼမ် ၽူႈယိင်းတီႈပေႃးၸႂ်ႉမီးမၢႆၾူၼ်း 25 52 ၼႆႉၼေႃႈ မိူၼ်ၼင်ႇဝႃႈ ၽူႈၸၢႆးတေပေႉၵိၼ်ႁူဝ်လႆႈ လၢတ်ႈၵႂၢမ်းသင်ၵေႃႈ မၼ်းမီးၼမ်ႉၼၵ်း ႁဝ်းဝႃႈၼႆၶႃႈၼေႃႈ။ ၵႃႉၵႃႉၶၢႆၶၢႆသင်ၼႆၵေႃႈ မၼ်းပေႉပိူၼ်ႈလႆႈၼႆ ၵႂၢမ်းတီႈမၼ်းလၢတ်ႈၼၼ်ႉ မၼ်းမီးၼမ်ႉၼၵ်း ႁဝ်းဝႃႈၸိူင်ႉၼႆၶႃႈၼေႃႈ။ လၢတ်ႈငၢႆႈငၢႆႈၵေႃႈ မိူၼ်ၸိူင်ႉဝႃႈ တေၺႃးၽၢႆႇ ပဵၼ်ၽူႈၸၢႆးၵႆႉပေႉၵိၼ် ႁဵတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တင်းမူတ်းတင်းသဵင်ႈ တီႈဢၼ်ၶူးလၢတ်ႈမႃး တင်းမူတ်းတင်းသဵင်ႈၼႆႉၼေႃႈ ၼွင်ႉၼွင်ႉၶဝ်ၵႂႃႇဝူၼ်ႉၸၢမ်းတူၺ်းဝႃႈ ၸွင်ႇမၼ်းပဵၼ်ၸိူင်ႉၼၼ်ႁႃႉ ဢမ်ႇပဵၼ်ၸိူင်ႉၼၼ်ႁႃႉၼႆၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေဢမ်ႇမိူၼ်ၵၼ် တၢင်းဝူၼ်ႉၵေႃႉလႄႈၵေႃႉၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉ ထွမ်ႇႁူဝႆႉႁူၼႆႉၵေႃႈလႆႈယူႇၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ၶေႃႈၵႂၢမ်းတီႈဢၼ်လၢတ်ႈၵႂႃႇၼႆႉ တိုၼ်းမီးၼမ်ႉၼၵ်းႁေၵမ်းလဵဝ်ၶႃႈ။ ၵူၼ်းၸၢႆးၵေႃႈ ပိူၼ်ႈတိုၼ်းယုမ်ႇယမ်ဢီႈသင်မၼ်းႁေၼႆၶႃႈ။ ယဝ်ႉၵေႃႈ လီဢမ်ႇလီပဵၼ်ၵူၼ်းႁႃငိုၼ်းလဵင်ႉၽူႈၸၢႆးႁေၼႆၵွၼ်ႇၶႃႈၼႃႇ။ ယဝ်ႉၵေႃႈ လႆႈငိုၼ်းမႃးၵေႃႈ ၽူႈၸၢႆးဢဝ်ၵႂႃႇၼႆ ၵႆႉယဵၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ။